ၶုၼ်သႃႇလႄႈၵဝ်ၶႃႈ တွၼ်ႈ 7။ ၶၢဝ်းတၢင်းႁူပ်ႉထူပ်းတွင်ႈထၢမ် ၶုၼ်သႃႇ။ မိူဝ်ႈပီ 1993 ၼႂ်းလိူၼ်မၢတ်ႉၶျ် ၽူႈသိုဝ်ႇၶၢဝ်ႇ ပွတ်ႉသတၼ်ႇ ႁႄႇရႃႇ သွင်ၵေႃႉ ၶရိတ်ႉသတူဝ်ႇၾႃႇ လႄႈ သူႇလီႇဝၼ်ႇ တႅမ်ႈလိၵ်ႈၸူးႁွင်ႈၵၢၼ်ၵပ်းသိုပ်ႇၼွၵ်ႈမိူင်း ဢၼ်မီးတီႈႁူဝ်မိူင်းသေ တုၵ်းယွၼ်းတႃႇႁူပ်ႉထူပ်းတွင်ႈထၢမ်ၵၼ်တင်း ၸဝ်ႈၶုၼ်သႃႇ။ မိူဝ်ႈၼၼ်ႉ ၸွမ်းလႅၼ်လိၼ်မိူင်းထႆးမိူင်းမၢၼ်ႈ တင်းသေတွၼ်ႈမႄႈႁွင်ႈသွၼ်ၼၼ်ႉ မီးလွင်ႈလၵ်ႉၵႃႉၶၢႆမႆႉလႄႈ ၽၢႆႇသိုၵ်းမၢၼ်ႈ ၽၢႆႇသိုၵ်းထႆး ပႂ်ႉလႅၼ်လိၼ်ၶဝ် ၵႆႉလူင်းၵူတ်ႇထတ်း ၵွတ်ႇၽဵဝ်ႈၼႃႈလိၼ်လႄႈ မၢင်ပွၵ်ႈၵေႃႈ ပဵၼ်ပၢင်တိုၵ်းၵၼ်။ ၵွပ်ႈၼႆ ၽၢႆႇၸဝ်ႈၼႃႈတီႈထႆးၶဝ် ႁၢမ်ႈတပ်ႉလွင်ႈၶဝ်ႈဢွၵ်ႇတၢင်းလႅၼ်လိၼ်ၼၼ်ႉ။ ၸုမ်းၶရိတ်ႉသတူဝ်ႇၾႃႇၶဝ်ၼႆႉ မီးၵၢင်ၸႂ်ဝႆႉဝႃႈ ဢမေႇရိၵၢၼ်ႇၶဝ်ၼႆႉ လႆႈမိူဝ်းထိုင် ၼိူဝ်လုၵ်ႈလိူၼ်ႁူၺ်ႇမူၼ်းယဝ်ႉယဝ်ႉ။ ၵမ်းၼႆႉ ၶဝ်ၵေႃႈ ၶႂ်ႈမိူဝ်းႁွတ်ႈထိုင် ၼႂ်းပိုၼ်ႉတီႈသၢမ်ၸဵင်ႇၶမ်း တီႈဢၼ်ၶုၼ်သႃႇဢုပ်ႉပိူင်ႇသေ ပိူၼ်ႈဢွၼ်ၵၼ်ႁဵၵ်ႈႁွင်ႉဝႃႈ No Man's Land ဢၼ်ဝႃႈၼၼ်ႉ။ ယဝ်ႉၵေႃႈ ၶႂ်ႈႁူပ်ႉထူပ်းတွင်ႈထၢမ်ၶုၼ်သႃႇ ၵေႃႉဢၼ်ပိူၼ်ႈဢွၼ်ၵၼ်ႁဵၵ်ႈႁွင်ႉဝႃႈ ၶုၼ်ႁေႃၶမ်းယႃႈၽိၼ်ႇၼၼ်ႉ။ ၶဝ်မီးၵၢင်ၸႂ် တႃႇတေလႆႈၶႂၢင်ႉ တႃႇတေၶဝ်ႈမႃးလႆႈထိုင်ႁူဝ်မိူင်းၼႆယဝ်ႉ။ ၵွပ်ႈၼႆ ၸဝ်ႈၶိုၼ်းသႂ် ၵေႃႉပဵၼ်ၽူႈၵွၼ်းႁွင်ႈၵၢၼ်ၽၢႆႇၵပ်းသိုပ်ႇၼွၵ်ႈမိူင်း ၸင်ႇၶိုၼ်းတႅမ်ႈလိၵ်ႈသေ ပွင်ႇၶၢဝ်ႇၵႂႃႇဝႃႈ ပေႃးထိုင်ၶၢဝ်းၾိင်ႈၾႃႉပၢင်ႇလီ ၼႂ်းလိူၼ်သႅပ်ႇထႅမ်ႇပႃႇ ပီ 1993 ၼၼ်ႉ ၸၢင်ႈလႆႈမႃးထိုင်ငဝ်ႈၸိုင်ႈႁူဝ်မိူင်းယူႇၼႆယဝ်ႉ။ ၽိူဝ်ႇထိုင်ပီ 1993 ဢွၵ်ႇထူဝ်ႇပႃႇ 20 ဝၼ်း ၸုမ်းၽူႈသိုဝ်ႇၶၢဝ်ႇၸုမ်းၼၼ်ႉ လုၵ်ႉတီႈၵဵင်းမႂ်ႇ ႁွတ်ႈမႃးထိုင်မႄႈႁွင်ႈသွၼ် ၶတ်းၸႂ်တႃႇတေၶၢမ်ႈလႅၼ်လိၼ်သေ မႃးထိုင်ႁူဝ်မိူင်း။ ၵူၺ်းၼႃႇ ၽၢႆႇၸဝ်ႈၼႃႈတီႈထႆးၶဝ် ဝႆႉလွင်ႈႁူမ်ႇလူမ်ႈလႅၼ်လိၼ် ပဵၼ်ပိူင်ယႂ်ႇဝႆႉလႄႈ ၶဝ်ဢမ်ႇၸၢင်ႈမႃးထိုင်ႁူဝ်မိူင်း။ ၵွပ်ႈၼႆ ၽူႈၵပ်းသၢၼ် တီႈမႄႈႁွင်ႈသွၼ် ၶုၼ်သူမ်ဝၼ်း ပီႈတိမ် ၸဝ်ႈၶိုၼ်းသႂ်လႄႈ ၵဝ်ၶႃႈ ယင်းလႆႈထုၵ်ႇထၢင်ႇထိူမ်ၵွၼ်ႇယဝ်ႉ။ ၶဝ်လၢတ်ႈဝႃႈ ႁဝ်းၶႃႈတင်ႈၸႂ်ႁဵတ်းႁႂ်ႈ ၼင်ႇႁိုဝ်ၸုမ်းၶဝ် တေဢမ်ႇၶဝ်ႈလႆႈႁူဝ်မိူင်းၼႆဝႃႈ။ ၵွပ်ႈၼႆ တၢမ်တူဝ်ၸဝ်ႈၶုၼ်သႃႇ လႆႈလူင်းလၢႆးမိုဝ်းလိၵ်ႈၽိုၼ်ၼိုင်ႈသေ သူင်ႇၸူးၶဝ်။ ၼႂ်းလိၵ်ႈၼၼ်ႉပႃးဝႆႉဝႃႈ ပေႃးဝၢႆးလင်ပီမႂ်ႇၶႄႇတႄႉ မႃးလႆႈယူႇ ဢၼ်ဝႃႈၼၼ်။ ၽိူဝ်ႇလႆႈလူလိၵ်ႈၼၼ်ႉၸင်ႇ ၸုမ်းၽူႈသိုဝ်ႇၶၢဝ်ႇၶဝ်ၼၼ်ႉၵေႃႈ ႁၢၼ်ႉၸႂ်သေ ပွၵ်ႈဝၢႆႇသႂ်ႇမိူဝ်းၵႂႃႇ။ ဝၢႆးလင်ၼၼ်ႉ ပီ 1994 လိူၼ်မၢတ်ႉၶျ် 1 ဝၼ်း ၽူႈသိုဝ်ႇၶၢဝ်ႇသွင်ၵေႃႉ ၶရိတ်ႉသတူဝ်ႇၾႃႇလႄႈ သူႇလီႇဝၼ်ႇ ဢိၵ်ႇတင်းဢူၺ်းၵေႃႉၶဝ် ပႄႇရီႇၾရိၼ်း ႁွတ်ႈမႃးထိုင်မႄႈႁွင်ႈသွၼ် လုၵ်ႉတီႈဝၢၼ်ႈမႄႈၸူဝ်းရႃႉ ၼႂ်းမႄႈႁွင်ႈသွၼ် ၶီႇမႃႉၸွမ်းတၢင်းထိူၼ်ႇသေ ႁွတ်ႈမႃးထိုင်ဝၢၼ်ႈၼႃးမူၼ်းဢွၼ်ႇ ဢၼ်မီးၸမ်လႅၼ်လိၼ်။ လုၵ်ႉတီႈၼႃးမူၼ်းဢွၼ်ႇ ၸင်ႇလႆႈၶီႇၵႃးသေ ႁွတ်ႈမႃးမိူင်းမႂ်ႇ ႁူဝ်မိူင်း တီႈဢၼ်ၸဝ်ႈၶုၼ်သႃႇ ပၵ်းငဝ်ႈၸိုင်ႈဝႆႉၼၼ်ႉ။ ဝၼ်းဢွၼ်တၢင်းသုတ်း ပီႈသႅင်ၸဵဝ်း တင်းၵဝ်ၶႃႈ လႆႈဢွၼ်ၸုမ်းၶဝ်ၵႂႃႇၼႄႁူင်းယႃလူင် ဢၼ်မီးၽၢႆႇပုၼ်ႉၵၢတ်ႇႁူဝ်မိူင်း။ ႁူင်းယႃႁူဝ်မိူင်းၼႆႉ ပဵၼ်ႁူင်းယႃဢၼ်ၶဝ်ႈၵူႈ 90 သေ မီးၶူးမေႃယႃႁႃႈၵေႃႉ။ လႆႈႁၼ်ပႃး ႁူင်းယႃမႂ်ႇ ၸိူဝ်းဢၼ်ၶႂၢၵ်ႈႁဵတ်း ႁွင်ႈၽႃႇတတ်းသွင်ႁွင်ႈ၊ ႁွင်ႈထၢတ်ႈမၢၼ်ႇလႄႈ တီႈယူႇၵူၼ်းပဵၼ် တႃႇၵူႇၼွၼ်း 200 ၼၼ်ႉ။ ပုၼ်ႈတႃႇၵူၼ်းသိုၵ်း MTA တႄႉ ဢမ်ႇတၢပ်ႈၸၢႆႇၵႃႈၶၼ်သင် ၶဝ်ႈယူတ်းယႃလႆႈ။ ဝၢႆးလင်ၼၼ်ႉ သိုပ်ႇၵႂႃႇလဵပ်ႈႁဵၼ်း ႁူၺ်ႈပၢင်သိူဝ် ဢၼ်မီးၽၢႆႇၸၢၼ်းႁူင်းယႃလူင်ၼၼ်ႉ လႆႈဝႃႈပဵၼ်ဢွင်ႈတီႈၵဝ်ႇ ငဝ်ႈငုၼ်းၵၢၼ်သိုၵ်း MTA။ ၼႂ်းႁူၺ်ႈပၢင်သိူဝ်ၼၼ်ႉ မီးၼုမ်ႇႁၢၼ်ၶဝ် ၼပ်ႉႁူဝ်ႁဵင် ၸိူဝ်းတိုၵ်ႉၶဝ်ႈၽိုၵ်းပိုၵ်းၵၢၼ်သိုၵ်းယူႇၼၼ်ႉ။ ပီႈသႅင်ၸဵဝ်း သပ်းလႅင်းၼႄလွင်ႈႁူင်းႁဵၼ်းၽိုၵ်းၵၢၼ်သိုၵ်း ႁူၺ်ႈပၢင်သိူဝ်။ မၼ်းလၢတ်ႈၼႄဝႃႈ ၼုမ်ႇႁၢၼ်ၶဝ် မွၵ်ႈ 20% ၼၼ်ႉ တၢမ်တူဝ်ဢူႈမႄႈၶဝ် မႃးဢၢပ်ႈပၼ်တီႈသိုၵ်းတႆး။ ၼႂ်းၼႃႈႁိူၼ်းၼိုင်ႈလင် မီးလုၵ်ႈၸၢႆးသၢမ်ၵေႃႉ ပေႃးၼႆၸိုင် ၼိုင်ႈၵေႃႉၼႆႉ တၵ်းတေလႆႈႁၢပ်ႇၵၢၼ်သိုၵ်း။ ပေႃးၶဝ်ႈႁူင်းႁဵၼ်းၵၢၼ်သိုၵ်းယဝ်ႉသေ ဢႃႇယုတဵမ် 16 ပီၼႆ တေလႆႈၶဝ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်း။ ပေႃးယူႇၼႂ်းတပ်ႉသိုၵ်း 5 ပီယဝ်ႉ ပေႃးၼႆၸိုင် မီးသုၼ်ႇတႄႇၼႃႈႁိူၼ်းလႆႈ။ ပႆႇတဵမ် 5 ပီသေ တႄႇၼႃႈႁိူၼ်းၼႆတႄႉ ၺႃးတၢမ်ႇၼႆယဝ်ႉ။ ၼႂ်းႁူင်းႁဵၼ်းသိုၵ်းၼၼ်ႉ လႆႈႁၼ်ၼုမ်ႇႁၢၼ် ၸိူဝ်းပႆႇတဵမ်ဢႃႇယုသေ ႁဵၼ်းဢဝ်လိၵ်ႈတႆး လိၵ်ႈဢင်းၵိတ်ႉ ၸိူဝ်းၼၼ်ႉ။ ၸုမ်းၽူႈသိုဝ်ႇၶၢဝ်ႇၼၼ်ႉ တဝ်ႈလႄႇၼႂ်းႁူၺ်ႈပၢင်သိူဝ်သေ ထၢႆႇႁၢင်ႈ တွင်ႈထၢမ်တေႃႇၶဝ် ပေႃးႁၢၼ်ႉၸႂ်ၵႂႃႇ။ ၸုမ်းၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ်ၼုမ်ႇႁၢၼ် ၸိုဝ်ႈႁွင်ႉဝႃႈ ဢၢႆႈသူႉ ဢႃႇယု 13 ၶူပ်ႇ ၵေႃႉဢၼ်ဢဝ်ၵွင်ႈမႆႉသေ ၽိုၵ်းသွၼ်ၵၢၼ်သိုၵ်းယူႇၼၼ်ႉ။ ဢၢႆႈသူႉ လႆႈလုၵ်ႉတီႈ မိူင်းတႆးပွတ်းၵၢင် ၸႄႈဝဵင်းမိူင်းၼၢႆး ဢိူင်ႇမိူင်းၵိုင်သေ ႁွတ်ႈၽႅဝ်မႃးတီႈႁူၺ်ႈပၢင်သိူဝ် ႁူဝ်မိူင်းဝႃႈၼႆ။ ဢၢႆႈသူႉတွပ်ႇဝႃႈ ၼင်ႇႁိုဝ်တေလႆႈၽိုၵ်းႁဵတ်းၵၢၼ်သိုၵ်းၼႆႉ ၵဝ်ၶႃႈလႆႈၽႅဝ်မႃးတီႈႁူင်းသွၼ်ၵၢၼ်သိုၵ်း ၼင်ႇႁိုဝ်တေၵႅတ်ႇၶႄႁႄႉၵင်ႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၼၼ်ႉ ၵဝ်ၶႃႈၶႂ်ႈပဵၼ်ၵူၼ်းသိုၵ်း ဢူႈမႄႈၵေႃႈပၼ်ၶႂၢင်ႉ။ ဝၼ်းႁွတ်ႈမႃးထိုင်ႁူဝ်မိူင်းၼၼ်ႉတႄႉ ၵဝ်ၶႃႈဢမ်ႇတွင်းယဝ်ႉ။ မႃးထိုင်တီႈၼႆႈတႄႉ ႁိုင်မွၵ်ႈ 3-4 လိူၼ်ယဝ်ႉ။ ၶုၼ်သိုၵ်းတႆးၵေႃႉၼိုင်ႈ ၸူဝ်းၵဝ်ၶႃႈလႄႈ ဢူၺ်းၵေႃႉႁႃး ယူႇၼႂ်းဢိူင်ႇလဵဝ်ၵၼ် သၢမ်ၵေႃႉ လႆႈမႃးၸွမ်းၵၼ်။ တေႃႇထိုင်ႁွတ်ႈႁူင်းၽိုၵ်းသွၼ်ႁူဝ်မိူင်းၼႆႉ ႁဝ်းၶႃႈမႃးတၢင်းထိူၼ်ႇ ပႆမႃးတၢင်းႁိုင် မွၵ်ႈ 13 ဝၼ်း။ ဢၢႆႈသူႉလႆႈတွပ်ႇလၢတ်ႈၵႂႃႇ သိုဝ်ႈသိုဝ်ႈယူဝ်းယူဝ်း ၸွမ်းၼင်ႇ ၼႂ်းၸႂ်မၼ်းမီးဝႆႉၼၼ်ႉယဝ်ႉ။ သိုၵ်းႁၢၼ်ၸိူဝ်းၼႆႉ တပ်ႉသိုၵ်း MTA ထုၵ်ႇပၼ် 1 ပီလႂ် ၶူဝ်းသိုၵ်းသွင်ၸုမ်ႇလႄႈ သွၵ်းတိၼ်သၢမ်ၵူႈတေႃႇပီ လႆႈငိုၼ်းလိူၼ်ၵေႃႉလႂ် 150 ဝၢတ်ႇငိုၼ်းထႆးၼႆ လႆႈႁူႉမႃးၼင်ႇၼႆ။ ဝၢႆးၼၼ်ႉ ႁဝ်းၶႃႈၶီႇၵႃးသေ ဢွၼ်ၵႂႃႇႁူင်းတတ်းယႃႈ။ တီႈႁူင်းတတ်းယႃႈၼၼ်ႉ ႁပ်ႉယူတ်းယႃ တတ်းယႃႈပၼ်လႆႈ တႃႇၵူၼ်း 100 ၵေႃႉ။ မိူဝ်ႈၽွင်းဢၼ်ႁဝ်းၶႃႈႁွတ်ႈၵႂႃႇၼၼ်ႉ တေမီးဝႆႉၵူၼ်းတတ်းယႃႈမွၵ်ႈ 30 ၵေႃႉ ပႃးၵူၼ်းသိုၵ်းဢိၵ်ႇၵူၼ်းဝၢၼ်ႈ။ လႆႈႁၼ်ပႃးလုၵ်းလိၼ်မၢၵ်ႇၼမ်ႉတဝ်ႈ ဢၼ်ဢဝ်ၵူၼ်းတတ်းယႃႈၶဝ်ၶင်ဝႆႉၼၼ်ႉ။ ၶၢဝ်းတၢင်းလဵပ်ႈႁဵၼ်းတႃႇဝၼ်းၼိုင်ႈ ယဝ်ႉတူဝ်ႈၵႂႃႇယဝ်ႉသေ ႁဝ်းၶႃႈၶိုၼ်းမိူဝ်းမႃးႁိူၼ်းပီႈသႅင်ၸဵဝ်း ဢၼ်မီးၼႂ်းၵၢတ်ႇႁူဝ်မိူင်းၼၼ်ႉ။ ဝၼ်းတီႈသွင် တွၼ်ႈၵၢင်ၼႂ် ၵႂႃႇလဵပ်ႈႁဵၼ်းဝတ်ႉႁူဝ်မိူင်း။ ဝၼ်းၼၼ်ႉ ၸဝ်ႈၶုၼ်သႃႇဢွၼ်ႁူဝ်သေ ႁႅၼ်းတင်းတၢင်းလူႇတၢင်းတၢၼ်း ပၼ်ၵေႃႉသိုၵ်းၵေႃႉႁၢၼ်ၶဝ် ၸိူဝ်းတူၵ်းသုမ်းၵႂႃႇၼၼ်ႉ။ ဝၢႆးလင်ယၢတ်ႇၼမ်ႉၶွမ်ႈမူၺ်ယဝ်ႉၼၼ်ႉ ၸဝ်ႈၶုၼ်သႃႇၽၢင်ႉႁၼ်မႅၼ်ႈ ၽူႈသိုဝ်ႇၶၢဝ်ႇၼွၵ်ႈမိူင်းၶဝ်လႄႈ ဝၢႆႇၼႃႈၸူးၶဝ်သေ ယုၵ်ႉမိုဝ်းတၵ်ႉဝႃႈ ပၢႆႉပၢႆႉ ယဝ်ႉသိုပ်ႇပႆဢွၵ်ႇၵႂႃႇ။ မိူဝ်ႈၼၼ်ႉ သူႇလီႇဝၼ်ႇ ၸင်ႇၶၢင်းဝႃႈ တႃႇတေလႆႈႁူပ်ႉထူပ်းၶုၼ်သႃႇၼႆသေ လႆႈမႃးၶၢဝ်းတၢင်း 1500 လၵ်း လႆႈပႂ်ႉႁိုင် 18 လိူၼ် ၽိူဝ်ႇလႆႈႁၼ်သမ်ႉ ႁိုင်မွၵ်ႈ 10 သႅၵ်ႉၵၢၼ်ႉၵူၺ်းၼႆယဝ်ႉ။ ပီႈသႅင်ၸဵဝ်း ၸင်ႇလႆႈဝွၼ်းၶဝ်ၶိုၼ်းဝႃႈ မိူဝ်ႈၼႆႉတႄႉ ၸဝ်ႈၶုၼ်သႃႇၵၢၼ်သုၵ်ႉဝႆႉလႄႈ မိူဝ်ႈၽုၵ်ႈၸင်ႇတေလႆႈၺႃးၵၼ်လီလီၼႆယဝ်ႉ။ ဝၢႆးၼၼ်ႉ ၶဝ်ႈၵႂႃႇလဵပ်ႈႁဵၼ်း ၼႂ်းႁိူၼ်းမႆႉသွင်ၸၼ်ႉ ႁိမ်းဝတ်ႉႁူဝ်မိူင်း။ တီႈၼၼ်ႈ ပိုတ်ႇၽုၺ်ႇဝႆႉ လုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးလႄႈ ႁူင်းၼႄပိုၼ်း။ ပီႈသၢမ်တိပ်ႉ ၵေႃႉပဵၼ်ၼွင်ႉၸၢႆးပီႈသႅင်ၸဵဝ်း ဢွၵ်ႇမႃးႁပ်ႉတွၼ်ႈ။ ပီႈသၢမ်တိပ်ႉၼႆႉ လႆႈပဵၼ်ၽူႈတၢင်တူဝ်ၵူၼ်းမိူင်းၼႆသေ ႁွတ်ႈမႃးႁူဝ်မိူင်း တိုၵ်ႉႁႃလႆႈမွၵ်ႈ 2-3 လိူၼ်ၵူၺ်း။ တီႈတႄႉ လႆႈႁၼ်ပႃးၸၢႆးၶမ်းၸိင်ႇ ၵေႃႉပဵၼ်ဢူၺ်းၵေႃႉၵဝ်ၶႃႈ မိူဝ်ႈၶိုၼ်ႈႁဵၼ်းၸွမ်းၵၼ်။ မၼ်းၵေႃႈပဵၼ်ၽူႈတၢင်တူဝ်ၵဵင်းတုင်ၼႆယဝ်ႉ။ မိူဝ်ႈဝၼ်းတီႈသွင်ၼၼ်ႉ လဵင်ႉၶဝ်ႈၶမ်ႈ ၸုမ်းၶရိတ်ႉတူဝ်ႇၽႃႇၶွၵ်ႇၶဝ် တီႈႁိူၼ်းပီႈသႅင်ၸဵဝ်းၵူၺ်း။ ၶမ်ႈၼၼ်ႉ တၢင်းၵိၼ်လဝ်ႈၶဝ်ႈသေၵေႃႈ ပီႈသႅင်ၸဵဝ်း ပိုတ်ႇဢူၵ်းပိုတ်ႇၸႂ်မၼ်း။ မၼ်းလၢတ်ႈဝႃႈ မိူဝ်ႈရႃႇသႃႇဢႃႇရႃႇၾၢတ်ႉ လႄႇႁႃပွႆႇမၢၵ်ႇတႅၵ်ႇ ၽူင်ႉၽူင်ႉၽင်းၽင်းယူႇၼၼ်ႉ ဢမေႇရိၵၢၼ်ႇၶဝ် ႁွင်ႉမၼ်းဝႃႈ ၽူႈၵေႃႇၵၢၼ်ႁၢႆႉ။ ၽိူဝ်ႇထုၵ်ႇမေႃၵၼ်ယဝ်ႉသေ ၽိတ်ႈမွၵ်ႇႁွင်ႉၵႂႃႇၼႂ်းႁေႃၶဝ်သမ်ႉ ဢမ်ႇႁွင်ႉဝႃႈ ၽူႈၵေႃႇၵၢၼ်ႁၢႆႉယဝ်ႉ။ ၶုၼ်သႃႇတႄႉ ဢမ်ႇလႄႇႁႃပွႆႇမၢၵ်ႇၸိူဝ်းၼၼ်ႉ ၵူၺ်းၵႃႈ ၸႂ်ႉယႃႈၽိၼ်ႇၽိူၵ်ႇ ပဵၼ်ၶိူင်ႈယိပ်းသေ ၶဵင်ႇတႃႉတေႃႇလုမ်ႈၾႃႉ။ ယႃႈၽိၼ်ႇၽိူၵ်ႇမၼ်းၼႆႉ ႁႅင်းလိူဝ်မၢၵ်ႇပွမ်းၼိဝ်းၶလီးယႃးၼၼ်ႉၵွၼ်ႇ။ ဢမေႇရိၵၢၼ်ႇႁွင်ႉမၼ်းဝႃႈ ပဵၼ်ၵူၼ်းႁၢႆႉၽိတ်းၽိင်ႈမိူင်း။ ၵူၼ်းၵမ်ႈပႃႈၼမ်ၵေႃႈဝႃႈ ၶုၼ်သႃႇပဵၼ်ပေႃႈၵႃႉယႃႈမဝ်းၵမ်။ ဝႃႈတႄႉၵေႃႈ ပေႃးၸႂ်ႉငိုၼ်းတေႃႇလႃႇလၢႆလၢၼ်ႉဢွၼ်ႇၵူၺ်းၵေႃႈ ၶုၼ်သႃႇႁဵတ်းပဵၼ်လႆႈ တီႈဢၼ်ဢမ်ႇမီးယႃႈၽိၼ်ႇသေဢိတ်းၼၼ်ႉၵွၼ်ႇ။ ၶုၼ်သႃႇႁဵတ်းပဵၼ်လႆႈ တီႈဢၼ်ဢမ်ႇမီးယႃႈၽိၼ်ႇသေဢိတ်းၼၼ်ႉၵွၼ်ႇ။ ႁဝ်းၶႃႈဢမ်ႇၸႂ်ႉဢဵၼ်ႁႅင်း ယွၼ်ႉလႄႈတွၼ်း ႁဵတ်းႁႂ်ႈမီးတီႈပွင်ႇၵႂၢမ်းမၢႆၵူၺ်း။ မိူင်းတႆးၼႆႉ မၢၵ်ႈမီးဢိူဝ်ႈ၊ မီးၵႅဝ်ႈသႅင်ငိုၼ်းၶမ်း မီးမႆႉသၵ်း ႁဝ်းၶႃႈပဵၼ်ၵူၼ်းၶိူဝ်းဢၼ်မၢၵ်ႈမီးလီပဵၼ်။ မိူင်းတႆးႁဝ်းၶႃႈၵေႃႈ ႁၢင်ႈလီပေၸႂ်။ တၢတ်ႇႁၢႆးပႃ ဢၼ်မီးတၢင်းမိူင်းသူႈၼၼ်ႉ ၶေႉၶဵင်ႇၵၼ်တင်း တၢတ်ႇၼၢႆႇၵရႃႇ တီႈမိူင်းဢမေႇရိၵၢၼ်ႇလႆႈၵွၼ်ႇယဝ်ႉ။ မိူင်းတႆးၼႆႉ ပဵၼ်လႆႈမိူင်းၸေႇရုသလႅမ်ႇ ၼႂ်းၸဵင်ႇၸၢၼ်းဝၼ်းဢွၵ်ႇ လိုမ်းလိၼ်ဢေးသျႃးၼႆယဝ်ႉ။ ယွၼ်ႉပိူဝ်ႈမိူဝ်ႈၶမ်ႈဝႃး ၵိၼ်လဝ်ႈၼမ်လႄႈ ထႅင်ႈၼႂ်ၽုၵ်ႈမႃး ပီႈသႅင်ၸဵဝ်းလုၵ်ႉလႃႈ ၸုမ်းႁဝ်းၶႃႈၵိၼ်ၶဝ်ႈၼႂ် တီႈႁၢၼ်ႉပီႈသႅင်ၸဵဝ်းၶဝ်သေ ပႂ်ႉၶၢဝ်းယၢမ်းဢၼ်တေလႆႈၶဝ်ႈႁူပ်ႉထူပ်းတွင်ႈထၢမ်ၶုၼ်သႃႇ ယူႇၼႂ်းၵၢတ်ႇႁူဝ်မိူင်းသေ ၸႂ်ႉၸၢႆႇၶၢဝ်းယၢမ်းပႅတ်ႈ။ ဝၢႆးဝၼ်းမႃး ၸင်ႇလႆႈၵႂႃႇႁိူၼ်းၸဝ်ႈၶုၼ်သႃႇ ဢၼ်မီးဝႆႉၼႂ်းသူၼ်မွၵ်ႇႁူဝ်မိူင်းၼၼ်ႉ။ မိူဝ်ႈႁွတ်ႈၵႂႃႇၼၼ်ႉ လႆႈႁၼ်ၸဝ်ႈၶိူဝ်းမူးသိူဝ်းလႅင် လႃးႁူႇလႅင်ၶဝ်တင်းၼမ် မႃးၵၼ်ႇတေႃးပီမႂ်ႇ ၼႂ်းပၢင်လဵၼ်ႈမၢၵ်ႇတႅၼ်းၼိတ်ႉ ႁိမ်းႁိူၼ်းၶုၼ်သႃႇၼၼ်ႉ။ ပေႃးထိုင်ၶၢဝ်းပီမႂ်ႇၵူႈပီပီၼႆႉ ၸဝ်ႈၶိူဝ်းၸိူဝ်းယူႇၼိူဝ်သၼ်လွႆ ၸွမ်းလႅၼ်လိၼ်ၼၼ်ႉ မႃးၵၼ်ႇတေႃးၶုၼ်သႃႇၵူႈပီယဝ်ႉ။ ပေႃးၵၼ်ႇတေႃးပႆႁူဝ်ယဝ်ႉၵေႃႈ ၶုၼ်သႃႇၵွင်ႉသွတ်ႇမိုဝ်း သၢဝ်မူးသိူဝ်းဢွၼ်ႇၽၢႆႇၼိုင်ႈ ၵူၼ်းလူင်မူးသိူဝ်းၽၢႆႇၼိုင်ႈသေ ၵႃႈဝႅၼ်ၵၼ် ၸွမ်းသဵင်တိင်ႇသဵင်ၵႂၢမ်း။ ပေႃးယဝ်ႉ ၶုၼ်သႃႇဢဝ်ထူင်လိၵ်ႈသီလႅင် ဢၼ်သႂ်ႇဝႆႉငိုၼ်းထႆး 500 ဝၢတ်ႇ တွၼ်ႈပၼ်ၶႅၵ်ႇၶဝ်ၵူႈၵေႃႉ ႁႂ်ႈပဵၼ်ၶူဝ်းတွၼ်ႈပီမႂ်ႇ။ ဝၢႆးသေ ၶႅၵ်ႇၵူၼ်းၶိူဝ်းၼိူဝ်သၼ်လွႆၶဝ် မိူဝ်းၵႂႃႇယဝ်ႉသဵင်ႈၼၼ်ႉ ၸုမ်းသိုဝ်ႇၶၢဝ်ႇ ၶရိတ်ႉသတူဝ်ႇၾႃႇၶဝ်ၵေႃႈ လႆႈတွင်ႈထၢမ်ၶုၼ်သႃႇ။ ၶဝ်ၶႂ်ႈႁူႉသင်ၵေႃႈ ထၢမ်မူတ်း။ ၶုၼ်သႃႇၵေႃႈတွပ်ႇ။ ပီႈသႅင်ၸဵဝ်း ပဵၼ်ၵေႃႉပႄၵႂၢမ်းပၼ်။ ၶုၼ်သႃႇလႆႈလၢတ်ႈတီႈၶဝ်ဝႃႈ ႁႂ်ႈတႅမ်ႈၼႄၼင်ႇၶဝ်လႆႈႁၼ်၊ ႁႂ်ႈတႅမ်ႈပၼ်ၼင်ႇႁိုဝ် လုမ်ႈၾႃႉပေႃးတေဢီးလူ ၵူၼ်းဝၢၼ်ႈၽုၵ်ႇယႃႈၶဝ်၊ ႁႂ်ႈတႅမ်ႈလွင်ႈၸိုဝ်ႈၸႂ်ႈမၼ်းတႄႉတႄႉ။ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇၶဝ်ၵေႃႈ ထုၵ်ႇလီပွႆႇၽူႈတၢင်တူဝ်သေ မႃးလူင်းတူၺ်းယဝ်ႉ။ ယဝ်ႉၵေႃႈ တမ်းဝၢင်းမူႇပိူင် ပိူဝ်ႈတႃႇတေၵႄႈလိတ်ႈပၼ်ႁႃယႃႈမဝ်းၵမ် ၼႆယဝ်ႉ။ ဝၢႆးၼၼ်ႉ ၶုၼ်သႃႇလႅပ်ႈႁိူဝ်ႉမႃးသေ လၢတ်ႈဝႃႈ မိူဝ်ႈၽုၵ်ႈၸင်ႇၺႃးၵၼ်ထႅင်ႈ ၼႆသေ တီႈၼႆႈ ၶုၼ်သႃႇဢဝ်ၽႅၼ်ႇသိူဝ်ႇၼိူဝ်ၽိူၼ် ဢၼ်ပႃးႁၢင်ႈတုင်းမိူင်းတႆး ဢိၵ်ႇတင်း မိၵ်ႈတပ်ႉသိုၵ်းမိူင်းတႆးၼၼ်ႉ တွၼ်ႈပၼ်ၽူႈသိုဝ်ႇၶၢဝ်ႇသွင်ၵေႃႉ။ ပႅပ်ႇယၢင်ႇၼၼ်ႉ တၢမ်တူဝ်ၶုၼ်သႃႇႁဵတ်းဝႆႉ။ ၽူႈသိုဝ်ႇၶၢဝ်ႇသွင်ၵေႃႉၼၼ်ႉၵေႃႈ ဢဝ်ဢႅပ်ႇလႅၼ်းယႃႈ 53 တူဝ် ဢၼ်ၶုၼ်သႃႇလႆႈၸႂ်ၼၼ်ႉ ဢိၵ်ႇတင်း မိတ်ႈၸႂ်ႉၼႂ်းတပ်ႉသိုၵ်း မိူင်းသိတ်ႉၸႃႇလႅၼ်ႇ တွၼ်ႈပၼ်ၶုၼ်သႃႇ။ ၶရိတ်ႉသတူဝ်ႇၾႃႇၶွၵ်ႈ လၢတ်ႈဝႃႈ ၶူဝ်းတွၼ်ႈႁဝ်းၶႃႈၼႆႉ ဢမ်ႇႁၢင်ႈလီၶိုတ်းလႆႈ မွၵ်ႇၶမ်းဢၼ်ၸဝ်ႈမူးသိူဝ်းဢွၼ်ႇ မႃးတွၼ်ႈပၼ်ၸဝ်ႈၼၼ်ႉ ၼႆလႄႈ ၶုၼ်သႃႇၸင်ႇယုမ်ႉသေတွပ်ႇဝႃႈ ၶူဝ်းတွၼ်ႈဢၼ်ဢဝ်မၢၵ်ႇႁူဝ်ၸႂ်ပၼ်ၼၼ်ႉ တိူဝ်းႁၢင်ႈလီလိူဝ်ဢိူဝ်ႈ၊ ဢမ်ႇၵဵဝ်ႇၵၼ်တင်းၵႃႈၶၼ်ၼမ်လႄႈဢေႇ ၼႆယဝ်ႉ။ ယဝ်ႉၵေႃႈ ၸုမ်းႁဝ်းၶႃႈ ထၢႆႇႁၢင်ႈၵိုၵ်းၵၼ်တင်းၶုၼ်သႃႇယဝ်ႉ သူင်ႇသင်ႇၵၼ်သေ မိူဝ်းမႃးၶိုၼ်း။ ထႅင်ႈဝၼ်းၼိုင်ႈ မိူဝ်ႈၶၢဝ်းဝၢႆးဝၼ်းၼၼ်ႉ လႆႈဢွၼ်ၸုမ်းၽူႈသိုဝ်ႇၶၢဝ်ႇၶဝ် ၶၢမ်ႈၶူင်းသေ ၶီႇၵႃးဢွၼ်လႄႇၼႄသူၼ်ယႃႈ ဢၼ်မီးၽၢႆႇတူၵ်းၶူင်းၼၼ်ႉ ၸွမ်းတၢင်းလႆႈႁၼ်ပႃး ပၢင်သဝ်းၵၢၼ်တတ်းမႆႉၶွင်ထႆးၶဝ်။ လူင်ပွင်ၸိုင်ႈမိူင်းမၢၼ်ႈၵေႃႈ ယူႇတီႈတႃႈၵုင်ႈ ၸီႉၼႄၼိူဝ်ၽႅၼ်ႇတီႈသေ ၶၢႆၵိၼ်လွၵ်းပႃႇမႆႉၸိူဝ်းၼႆႉ။ ပေႃႈၵႃႉထႆးၵေႃႈ မႃးတႅပ်းဢဝ် လႆႈၼမ်ႉမျၢတ်ႈၼမ်ႉတွၼ်း ၵူၼ်းတႆးတႄႉ လႆႈၵၢၼ်ၵိၼ်ၸၢင်ႈ ၶိုၼ်းလႆႈၽုၵ်ႇတူၼ်ႈမႆႉ။ သိုၵ်းတႆးႁႄႉႁၢမ်ႈဝႃႈ ယႃႇပေတႅပ်းမႆႉပေႃးၼႆ ၽၢႆႇသိုၵ်းထႆးသမ်ႉ လွၵ်ႇငိုတ်ႈဝႃႈ တေဢိုတ်းလၢၼ်ႇလႅၼ်လိၼ် တေဢိုတ်းႁၢမ်ႈၶဝ်ႈၼမ်ႉတၢင်းၵိၼ်ၼႆလႄႈ ၸူဝ်ႈပၢၼ်တႆးၼႆႉ မိူၼ်တင်းႁႃတၢင်းတၢႆၵူၺ်းၼႆ ပီႈသႅင်ၸဵဝ်းလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်။ ၸွမ်းတၢင်းၼၼ်ႉ လႆႈႁၼ်ဝၢၼ်ႈၸၢဝ်းၶိူဝ်း ဢႃးၶႃႇ ပဢူဝ်း လႃးႁူႇ ပလွင် ယၢင်းလႄႈ တႆးၸိူဝ်းၽုၵ်ႇသွမ်ႈယႃႈၽိၼ်ႇ ပဵၼ်ၵူၼ်းဝၢၼ်ႈၸိူဝ်းလႆႈၵူဝ်သိုၵ်းမၢၼ်ႈ ႁွင်ႉႁၢပ်ႇၶျေႃးၶူဝ်းသေ လုၵ်ႉတၢင်းၽၢႆႇတူၵ်းၶူင်း ၶၢႆႉပၢႆႈမႃးတၢင်းၽၢႆႇဢွၵ်ႇၶူင်း။ ၽိူဝ်ႇၶၢႆႉမႃးယဝ်ႉၵေႃႈ ဢမ်ႇမေႃႁဵတ်းၵၢၼ်သင်ၵိၼ် လိူဝ်သေၵၢၼ်ၽုၵ်ႇယႃႈၽိၼ်ႇ။ ၸဵမ်မိူဝ်ႈပၢၼ်ပူႇမွၼ်ႇၼႆႉယႃႈၵေႃႈ ၵူၺ်းၽုၵ်ႇယႃႈၽိၼ်ႇမႃးလူး။ တပ်ႉသိုၵ်းမိူင်းတႆး MTA သမ်ႉ ၵဵပ်းၶွၼ်ႇတီႈၵူၼ်းၽုၵ်ႇသွမ်ႈယႃႈၽိၼ်ႇ ယဝ်ႉၵေႃႈ ၵဵပ်းၶွၼ်ႇပႃး တီႈၵူၼ်းသိုဝ်ႉၵူၼ်းၶၢႆ။ ၽိူဝ်ႇႁွတ်ႈဝၢၼ်ႈမႄႈဢၢတ်ႇၼၼ်ႉ လႆႈတွင်ႈထၢမ်ၵၼ်တင်း ဢလိင်ႇတ တႆးပဢူဝ်း ၵေႃႉၽုၵ်ႇယႃႈၽိၼ်ႇ။ ဢလိင်ႇတႁၼ်ၵူၼ်းၼႃႈၽိူၵ်ႇယဝ်ႉၵေႃႈ ထၢမ်ဝႃႈ ၶႂ်ႈတူၺ်းယႃႈလိပ်းႁႃႉ ၶႂ်ႈသိုဝ်ႉႁႃႉ ၼႆၵမ်းလဵဝ်။ ပႄႇရီႇၾရိၼ်းယဝ်ႉမၼ်းဝႃႈ ပေႃးၸႂ်ႉၶႅပ်းၸိူဝ်းငိုၼ်းဢမေႇရိၵၢၼ်ႇၸၢႆႇၵေႃႈ လႆႈယူႇႁႃႉ ၼႆယဝ်ႉ။ မိူဝ်ႈၼၼ်ႉ သူႇလီႇဝၢၼ်ႇထၢမ်ဝႃႈ လုၵ်ႉတီႈယႃႈၽိၼ်ႇၼႆႉ ပိူၼ်ႈႁုင်ႁဵတ်းပဵၼ် ယႃႈၽိၼ်ႇၽိူၵ်ႇသေ ပၼ်တုၵ်ႉၶတင်းလုမ်ႈၾႃႉယူႇၼႆႉ ႁူႉၸွမ်းယူႇႁႃႉ ၼႆယဝ်ႉ။ ဢလိင်ႇတတွပ်ႇဝႃႈ ၵဝ်ၶႃႈဢမ်ႇႁူႉ၊ မေႃၵေႃႈဢမ်ႇမေႃႁုင်၊ ပေႃးမီးၵူၼ်းမႃးသိုဝ်ႉၵေႃႈ ၶၢႆပၼ်ႁေ ၼႆယဝ်ႉ။ ၶဝ်ၶိုၼ်းသိုပ်ႇထၢမ်ၼႂ်းဝၢၼ်ႈလူး ၸွင်ႇမီးၵူၼ်းၵိၼ်ယႃႈၼႆၼၼ်ႉ ဢလိင်ႇတလၢတ်ႈဝႃႈ ဢမ်ႇမီးသေ ၵူၺ်းၼႃႇ သင်ႁူဝ်ၶႆႈတွင်ႉၸဵပ်း ဢဝ်ၸႂ်ႉပဵၼ်ယႃႈတႄႉမီးဢိူဝ်ႈ ၼႆယဝ်ႉ။ မိူဝ်ႈၼၼ်ႉ မၼ်းဢဝ်ၸွၵ်းယႃႈလိပ်း ဢၼ်ႁေႃႇတင်းၸေႈသႃထၢပ်ႈၼိုင်ႈ တွင်ထၢပ်ႈၼိုင်ႈၼၼ်ႉ လိတ်ႈၼႄ။ ၶရိတ်ႉသတူဝ်ႇၾႃႇၶွၵ်ႈ ၸင်ႇတူၺ်းၸွၵ်းယႃႈၽိၼ်ႇၼၼ်ႉသေ လၢတ်ႈဝႃႈ ၸွၵ်းယႃႈၽိၼ်ႇမွၵ်ႈၼိုင်ႈၸွႆႉၼႆႉ သင်ႁွတ်ႈမိူင်းဢမေႇရိၵၢၼ်ႇတႄႉ ၵိုင်ႇမွၵ်ႈငိုၼ်းတေႃႇလႃႇ 1 လၢၼ်ႉ ၼႆယဝ်ႉ။ ဢလိင်ႇတၶိုၼ်းလၢတ်ႈဝႃႈ ပေႃးၶႂ်ႈလႆႈၵႃႈၶၼ်လီၸိူင်ႉၼႆၸိုင် ႁဵတ်းသင်သူဢမ်ႇၽုၵ်ႇဢဝ်ႁင်းၵူၺ်းလႃႇ၊ သင်ၶႂ်ႈၽုၵ်ႇတႄႉ တေပၼ်မိူဝ်းၸိူဝ်ႉၽၼ်းမၼ်း ၼႆယဝ်ႉ။ ၼႂ်းၸႂ်ဢလိင်ႇတတႄႉ တေဝူၼ်ႉဝႃႈ ၵူၼ်းၼႃႈၽိူၵ်ႇၸိူဝ်းၼႆႉ လုၵ်ႉတီႈၵႆပႆတီႈယၢဝ်းမႃး မႃးထၢမ်ႁႃလွင်ႈယႃႈလၢႆလၢႆ သမ်ႉဢမ်ႇသိုဝ်ႉမိူဝ်း ပႅၵ်ႇပိူင်ႈလၢၵ်ႇလၢႆးတႄႉ ၼႆယူႇယဝ်ႉ။ ၶၢဝ်းတၢင်းဝၼ်းၼၼ်ႉတႄႉ ၶႂ်ႈတွင်ႈထၢမ်သင်ၵေႃႈ လႆႈထၢမ်မႃးယဝ်ႉလႄႈ တွၼ်ႈတႃႇၸုမ်းသိုဝ်ႇၶၢဝ်ႇၶဝ် လႆႈႁၢၼ်ႉၸႂ်ပဵင်းပေႃး ပဵၼ်တီႈမၢႆတွင်းယူႇတႄႉယဝ်ႉ။ ဝၢႆးၼၼ်ႉ ၸုမ်းႁဝ်းၶႃႈၵေႃႈ ၶီႇၵႃးသေ မိူဝ်းမႃးႁူဝ်မိူင်း။ ၶၢဝ်းတၢင်းထႅင်ႈဝၼ်းၼိုင်ႈတႄႉ လႆႈဢွၼ်ၵႂႃႇတူၺ်း ႁူင်းတေႃးၽႃႈတီႈမိူင်းမႂ်ႇ သူၼ်ၽုၵ်ႇႁဵပ်းလႄႈ ႁူင်းသူၺ်းသႅင်ၸိူဝ်းၼၼ်ႉ။ ဢွၼ်တၢင်းသုတ်း ၶဝ်ႈဝႄႉတူၺ်း ႁူင်းတေႃးၽႃႈ တီႈတၢင်းၶဝ်ႈမိူင်းမႂ်ႇ လႆႈႁၼ်ၼၢင်းယိင်းဢွၼ်ႇမွၵ်ႈ 40 ၵေႃႉ ၸိူဝ်းလုၵ်ႉတီႈမိူင်းတႆး ၵူႈတီႈတီႈမႃးၼၼ်ႉ ၵေႃႉတေႃးၵေႃႈတေႃး ၵေႃႉယဵပ်ႉၵေႃႈယဵပ်ႉ ၵေႃႉယွမ်ႉသီၵေႃႈယွမ်ႉ ၵေႃႉၽၢႆႇမႆၵေႃႈၽၢႆႇ။ လႆႈႁူႉဝႃႈ ၼင်ႇႁိုဝ် ၼၢင်းယိင်းဢွၼ်ႇၸိူဝ်းၼႆႉ တေဢမ်ႇထုၵ်ႇၵူၼ်းၵႃႉၶၢႆၵူၼ်းၶၢႆၵိၼ်ၼၼ်ႉ လႆႈပၼ်ၵၢၼ်ဝႆႉ ၸိူင်ႉၼင်ႇၼႆၼႆႉယဝ်ႉ။ ၽွင်းႁဵတ်းၵၢၼ်တီႈၼႆႉ ၼၢင်းယိင်းဢွၼ်ႇၸိူဝ်းၼႆႉၵေႃႈ လႆႈငိုၼ်းလိူၼ်လႄႈ ၶဝ်ႈၼမ်ႉတၢင်းၵိၼ် သွင်ပုၼ်ႈသေမဝ်ႇၵႃး သိုဝ်ႉဝႆႉပၼ်လႅင်ၼိုင်ႈၵေႃႉၼိုင်ႈလမ်းၵွၼ်ႇယဝ်ႉ။ ၼင်ႇႁိုဝ် ၸူဝ်ႈပၢၼ်ၶဝ်မိူဝ်းၼႃႈတေလီၼၼ်ႉ ၸၢင်ႈႁၼ်ၵူၼ်းဢၼ်ထုၵ်ႇလႅပ်ႈ ဢမ်ႇၼၼ် ၵိုင်ႇလႅပ်ႈၼႆ တၢမ်တူဝ်ၶုၼ်သႃႇ တႄႇၼႃႈႁိူၼ်းပၼ်ၼႆယဝ်ႉ။ ဝၢႆးၼၼ်ႉ ၸူဝ်းႁွင်ႉဢဝ်ၽူႈသိုဝ်ႇၶၢဝ်ႇၶဝ် ၵႂႃႇတူၺ်းသူၼ်ႁဵပ်း။ ၽူႈၵွၼ်းသူၼ်ႁဵပ်းၼၼ်ႉ ပဵၼ်တႆးၶႄႇ။ မိူဝ်ႈမၼ်းၵႂႃႇၶိုၼ်ႈႁဵၼ်းတီႈထၢႆႇဝၢၼ်ႇၼၼ်ႉ မေႃမႃးပၺ်ႇၺႃႇလၢႆးၽုၵ်ႇသွမ်ႈႁဵပ်းၼႆယဝ်ႉ။ မိူဝ်ႈၵႂႃႇတူၺ်းၼၼ်ႉ လႆႈႁၼ်ႁဵပ်းၸိူဝ်းဢၼ်ၵီႈဢွၵ်ႇဝႆႉ ၸွမ်းတုမ်မႆႉၵေႃႇၸိူဝ်းၼၼ်ႉ ၸႂ်ႉၼႅင်ႈယၢင်သီသွမ်ႇသေ မုင်းဝႆႉသုမ်ႉၸိူဝ်းၼၼ်ႉ။ လုၵ်ႉတီႈသူၼ်ႁဵပ်းၼႆႉ ႁဵတ်းဢွၵ်ႇလႆႈ ႁဵပ်းႁႅင်ႈ 1 ပီလႂ် 5000 ၵီႇလူဝ်ႇသေ ၶၢႆတေႃႇမိူင်းထႆး။ 1 ၵီႇလူဝ်ႇသမ်ႉ လႆႈငိုၼ်းထႆး 1,200 ဝၢတ်ႇၼႆယဝ်ႉ။ ၶၢဝ်းမၢႆၶၢဝ်းတၢင်းမိူဝ်ႈၼႆႉ ၵမ်းလိုၼ်းသုတ်းတႄႉ ၵႂႃႇတူၺ်းႁူင်းၵၢၼ်သူၺ်းသႅင်တီႈမိူင်းမႂ်ႇ။ တွၵ်ႇတႃႇ ၸၢႆးယီႈသႅင် ၽူႈမီးပုၼ်ႈၽွၼ်းတီႈႁူင်းၵၢၼ် မႃးႁပ်ႉတွၼ်ႈႁဝ်းၶႃႈ။ ၸၢႆးယီႈသႅင်ၼႆႉ မေႃလၢတ်ႈၵႂၢမ်းၼႃႇ။ မၼ်းဝႃႈ ပေႃးႁွတ်ႈၼႂ်းဝဵင်းၵေႃႈ ၶႃႈပဵၼ်ၵူၼ်းဝၢၼ်ႈၼွၵ်ႈ၊ ပေႃးႁွတ်ႈဝၢၼ်ႈၼွၵ်ႈသမ်ႉ ၶႃႈပဵၼ်ၵူၼ်းဝဵင်း ၼႆယဝ်ႉ။ တီႈၶဝ်ႈႁူင်းၵၢၼ်ၼၼ်ႉ လႆႈႁၼ်ၽႅၼ်ဝႆႉ ၶႅပ်းႁၢင်ႈၸဝ်ႈၶုၼ်သႃႇ။ ႁိမ်းၶၢင်ႈသွင်ၽၢႆႇၼၼ်ႉ လႆႈႁၼ်တႅမ်ႈဝႆႉ တင်းလိၵ်ႈဢင်းၵိတ်ႉလႄႈ လိၵ်ႈတႆးဝႃႈ သိုဝ်ႈယူဝ်းလႄႈ ၸွမ်းမၢႆမီႈ လၵ်းမၢႆလႄႈ ၼႆယဝ်ႉ။ လုၵ်ႈဢွၼ်ႇၸၢႆး လုၵ်ႈဢွၼ်ႇယိင်း ၸိူဝ်းႁဵတ်းၵၢၼ်ၼႂ်းႁူင်းၵၢၼ်ၼၼ်ႉ ၼုင်ႈဝႆႉသိူဝ်ႈတုၺ်ႇသီသွမ်ႇ ဢၼ်တႅမ်ႈဝႆႉတူဝ်လိၵ်ႈဝႃႈ Multi Jewelry ဢၼ်ဝႃႈၼၼ်ႉ ဢဝ်သႅင်သွမ်ႇ သႅင်လႅင် ဢၺႅမ်ႉပၼ်း သႅင်ၶဵဝ်ၸိူဝ်းၼႆႉသေ ၵေႃႉသူၺ်းၵေႃႉသူၺ်း ၵေႃႉၽႃႇၵေႃႉၽႃႇယူႇ ႁင်းၽႂ်ႁင်းမၼ်း။ တွၵ်ႇတႃႇ ၸၢႆးယီႈသႅင်တႄႉ ဢဝ်မၢၼ်ႇၶႂၢၵ်ႈတူၺ်းသႅင် CIA ၶဝ်ႁဵတ်းဢွၵ်ႇမႃးၼၼ်ႉသေ သပ်းလႅင်းၼႄ။ ပေႃးယဝ်ႉၵေႃႈ လႆႈၶဝ်ႈတူၺ်း ႁွင်ႈၼႄဢၼ်ပၢႆးၼႄဝႆႉ သႅင်ၵူႈမဵဝ်း ဢိၵ်ႇတင်း ႁွင်ႈၼႄသႅင်ၶိုၵ်ႉတွၼ်းၶွင်ၶုၼ်သႃႇ။ တႃႇတေတွင်ႈထၢမ်ၶုၼ်သႃႇ ၵမ်းလိုၼ်းသုတ်းၼၼ်ႉ ၸုမ်းၶရိတ်ႉတူဝ်ႇၾႃႇၶွၵ်ႉၶဝ်ၼႆႉ လႆႈပႂ်ႉယူႇၼႂ်းႁူင်းၵၢၼ်သူၺ်းသႅင်ၼၼ်ႉၵူၺ်း။ ၵၢၼ်ႁူပ်ႉထူပ်းတွင်ႈထၢမ်မိူဝ်ႈၼႆႉတႄႉ တွၵ်ႇတႃႇ ၸၢႆးယီႈသႅင် ပႄၵႂၢမ်းပၼ်။ ယူႇၵမ်းၼိုင်ႈၵူၺ်း ၶုၼ်သႃႇႁွတ်ႈမႃးတီႈတွင်ႈထၢမ်ၵၼ်။ ဢမ်ႇပႃးၵူၼ်းသိုၵ်းႁူမ်ႇလူမ်ႈမႃးသေၵေႃႉ။ မိူဝ်ႈၼႆႉၵေႃႈ ၶုၼ်သႃႇပႃးၸႂ်ပႃးၶေႃးသေ တွပ်ႇလၢတ်ႈ။ မၼ်းဢဝ်ၽိုၼ်လိၵ်ႈၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ၶၢဝ်းတၢင်း 6 ပီ ယိုၼ်ႈပၼ် ၸုမ်းၶရိတ်ႉတူဝ်ႇၾႃႇၶွၵ်ႉၶဝ်ၵႂႃႇ။ ပဵၼ်ၽႅၼ်ၵၢၼ်ဢၼ်ယၢမ်ႈမွပ်ႈပၼ်တီႈ ၸူဝ်းသႅပ်ႉ ၼႄးရိတ်ႉ ၽူႈတၢင်တူဝ် လႅတ်ႉသတႃႇ ဝုတ်ႉ ၽူႈတႅၼ်းၽွင်းမိူင်းဢမေႇရိၵၢၼ်ႇ ၸဵမ်မိူဝ်ႈပီ 1977 ၼၼ်ႉၵူၺ်း။ ၼင်ႇႁိုဝ်ယႃႈမဝ်းၵမ်ၼႂ်းမိူင်းတႆး တေမူၺ်ႉႁၢႆၵႂႃႇၼၼ်ႉ တေႁႂ်ႈဢမေႇရိၵၢၼ်ႇၶဝ်ၸွႆႈထႅမ်ငိုၼ်းတေႃႇလႃႇ 300 လၢၼ်ႉ တႃႇၶၢဝ်းတၢင်း 6 ပီ ၼႆယဝ်ႉ။ ၸဝ်ႈၶုၼ်သႃႇ ပၼ်ၶၢဝ်းယၢမ်းႁႂ်ႈၸုမ်းၶရိတ်ႉတူဝ်ႇၾႃႇၶဝ် တွင်ႈထၢမ်လႆႈတဵမ်ထူၼ်ႈယဝ်ႉၵေႃႈ လၢတ်ႈၵႂၢမ်းသူင်ႇသင်ႇ။ မၼ်းလၢတ်ႈဝႃႈ ဢမ်ႇမီးၸႂ်ၵူဝ်ၸႂ်ႁႄသင်သေ ႁွတ်ႈမႃးတီႈၼႆႈၼႆႉ ၵဝ်ၶႃႈၸူမ်းတႄႉတႄႉ ဢဝ်ၵုင်ႇမုၼ်ၸွမ်းတႄႉတႄႉ။ ၼင်ႇႁိုဝ်ၵူၼ်းဝၢၼ်ႈၽုၵ်ႇသွမ်ႈယႃႈၽိၼ်ႇၶဝ် တေဢမ်ႇလႆႈသိုပ်ႇၽုၵ်ႇၵႂႃႇ၊ ၼင်ႇႁိုဝ်ၵူၼ်းၵႃႉၶဝ်ၵေႃႈ တေဢမ်ႇၸၢင်ႈၵႃႉယႃႈ၊ ၼင်ႇႁိုဝ်ၵူၼ်းၵိၼ်ယႃႈၶဝ်ၵေႃႈ တေဢမ်ႇလႆႈၵိၼ်ယႃႈသူႇယႃႈၼၼ်ႉ ဢဝ်ၽႅၼ်ၵၢၼ်ၵဝ်ၶႃႈ တၢင်ႇၼႄထိုင်လုမ်းလုမ်ႈၾႃႉၶႃႈလႄႈ။ ပေႃးၼၼ်ၸင်ႇ ၶႃႈတေမီးတိုဝ်ႉတၢင်းတႃႇၸွႆႈထႅမ်ၽဵဝ်ႈမူၺ်ႉလႆႈယႃႈမဝ်းၵမ် ၼႆယဝ်ႉ။ ပေႃးယဝ်ႉၵေႃႈ ၸဝ်ႈၶုၼ်သႃႇ ဢဝ်လႅဝ်းတွၼ်ႈပၼ်ၶဝ်။ တီႈၵပ်းလႅဝ်းၼၼ်ႉ ဢဝ်မၢႆလိူင်ၶဵဝ်လႅင် ဢၼ်ပဵၼ်သီတုင်းတႆးသေ မတ်ႉဝႆႉ။ မၼ်းလၢတ်ႈဝႃႈ သင်မိူင်းတႆးႁဝ်းၶႃႈၵွၼ်းၶေႃၼႆ ၼႄလႅဝ်းၼႆႉသေ ၶဝ်ႈမႃးၼႂ်းမိူင်းတႆးၶႃႈလႄႈ။ လႅဝ်းမၢၵ်ႈၼႆႉ ပဵၼ်ဝႂ်ၶဝ်ႈမိူင်း ဝီႇသႃႇ တႃႇၸိူဝ်းသူယဝ်ႉ ၼႆယဝ်ႉ။ ဢေႃႈၶႃႈ တွၼ်ႈ 7 တႄႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ သင်ဝႃႈၶႃႈႁဝ်း ဢၢၼ်ႇၸိုဝ်ႈၵူၼ်းမၼ်းဢမ်ႇပီႈ ၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်သေၵမ်းၶႃႈ။